သုတ်းဢိတ်းလႄႈ သုတ်းဢိတ်းလႄႈ။ ၼင်လင်ၼႆႉ။ ၵဝ်လႆႈၶဝ်ႈလူင်းၵၼ်ၼၼ်ႉၼႃႇ မၼ်းလူင်းလႄႈ။ ၼၼ်ႉၵေႃႈ ၼၼ်ႉ ပလၢင်ႇပဝ်ႇၵေႃႈ ၼၼ်ႉ ပိူၼ်ႈၵူတ်းတွတ်ႇၵၼ်ၼၼ်ႉၼႃႇ။ ၵႃႈလႂ်။